မႂ်ႇသုင်ၶႃႈ ဝၼ်းမိူဝ်ႈၼႆႉၵေႃႈ မႃးထူပ်းၸွမ်းၶႃႈ သဵင်သိူဝ်သႅၼ်ၼႆၶႃႈၼေႃႈ။ ဝၼ်းမိူဝ်ႈၼႆႉ ၶႃႈတေမႃးလၢတ်ႈၼႄ ၶၵ်ႉတွၼ်ႈၵၢၼ်ပိုတ်ႇသၢင်ႈလၢႆးလႆႈၼိူဝ် ယူႇထုပ်ႉ ၼႆၶႃႈၼေႃႈ။ ၵမ်ႈၽွင်ႈၵေႃႈ တေႁူႉၵၼ်ယဝ်ႉၶႃႈၼေႃႈ လွၵ်းလၢႆးပိုတ်ႇၵၢၼ်သၢင်ႈလၢႆးလႆႈၼိူဝ် ယူႇထုပ်ႉ ၵမ်ႈၽွင်ႈၵေႃႈ တေပႆႇႁူႉၼႆၶႃႈ။ ၶႃႈၵေႃႈႁူႉၼႃႇလႄႈ တေမႃးလၢတ်ႈၵေႃႈဢမ်ႇၸႂ်ႈၼႆ ယွၼ်ႉပိူဝ်ႈၶႂ်ႈလၢတ်ႈၼႄ ၵူၼ်းၸိူဝ်းတီႈဢမ်ႇပႆႇႁူႉ ဢမ်ႇပႆႇမေႃပိုတ်ႇၼၼ်ႉၵူၺ်းၼႆၶႃႈၼေႃႈ။ ႁႂ်ႈႁဝ်းၶႃႈၶဝ်ႈၵႂႃႇတီႈ ပရဝ်ႇသႃႇ ၼႆၼႃႇၶႃႈၼေႃႈ တီႈတူဝ်ၼႆႉၶႃႈၼေႃႈ။ ႁႂ်ႈႁဝ်းၶႃႈၶဝ်ႈၵႂႃႇတီႈၸွင်ႈ ဢၼ်ႁဝ်းၶႃႈၶႂ်ႈပိုတ်ႇၵၢၼ်သၢင်ႈလၢႆးလႆႈၼႆၼၼ်ႉၶႃႈၼေႃႈ။ ပေႃးၶဝ်ႈမႃးပဵၼ်ၼႃႈၼႆႉၼႆ ႁဝ်းၶႃႈ ၵၢၼ်ပိုတ်ႇလၢႆးလႆႈၼႆႉၼႆၶႃႈၼေႃႈ ၼႂ်းၶၢဝ်းတၢင်း 12 လိူၼ်ၼႆႉ ႁႂ်ႈမီးၵူၼ်းတူၺ်းထိုင် 4000 ၸူဝ်ႈမူင်းလႄႈ မီးၵူၼ်းတိတ်းတၢမ်း 1000 ၵေႃႉ ၸင်ႇမီးၵၢၼ် ၶဝ်ၸင်ႇပၼ်ပိုတ်ႇၵၢၼ်သၢင်ႈလၢႆးလႆႈ ၶဝ်ၸင်ႇမႃးဝၢင်းၶူဝ်းသၼႃးလႄႈ ၸင်ႇမီးလၢႆးလႆႈၼႆၶႃႈၼေႃႈ။ မိူဝ်ႈဢမ်ႇပႆႇမီးၵူၼ်းတူၺ်း 4000 ၸူဝ်ႈမူင်းလႄႈ ၵူၼ်းတိတ်းတၢမ်း 1000 ၵေႃႉၼၼ်ႉ ႁဝ်းၶႃႈတေဢမ်ႇပိုတ်ႇ ႁဝ်းၶႃႈတိုၵ်ႉပဵၼ်ၵၢၼ် မၼ်း ၵၢၼ်တူတ်ႇသွပ်ႇ ပႂ်ႉၵၢၼ်တူတ်ႇသွပ်ႇၵူၺ်းၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈၽွမ်ႉၼႆၵေႃႈ ၼိုင်ႈ ႁဝ်းၶႃႈ မႃးယိုၼ်ယၼ်ၼႆၶႃႈၼေႃႈ။ ႁႂ်ႈႁဝ်းၶႃႈၶဝ်ႈၵႂႃႇတီႈၼိုင်ႈ ရိူမ်ႈတူၼ်ႈၼႆၼႆႉၵွၼ်ႇၶႃႈၼေႃႈ။ ႁႂ်ႈႁဝ်းၶႃႈတိၵ်းပၼ် ဢၼ်ပဵၼ်ၶွပ်ႇဝူင်းသီၸဵင်ႇၼႆႉၶႃႈၼေႃႈ၊ တိၵ်းပၼ်ၵေႃႈဢၼ်ၶႃႈ။ ယဝ်ႉၵူတ်းပၼ်ဢၼ်သီသွမ်ႇၼၼ်ႉၶႃႈၼေႃႈ။ ယဝ်ႉ သီလႅင်ၼၼ်ႉ မၼ်းတေလူင်းမႃးတီႈမၢႆသွင်၊ ၼႆႉၵေႃႈပဵၼ်ၶၵ်ႉတွၼ်ႈၵၢၼ်သမၵ်ႉ ဢႅတ်ႉသႅၼ်ႉ ၼႆၶႃႈၼေႃႈ။ ၵူတ်းသႂ်ႇၶႃႈ။ ႁႂ်ႈႁဝ်းၶႃႈၵူတ်းပၼ်တီႈဢၼ်ဝႃႈ ထတ်းပႆ ၼႆၼႆႉၶႃႈၼေႃႈ။ သိုပ်ႇၵႂႃႇၼႆၶႃႈ။ ႁႂ်ႈႁဝ်းၶႃႈလိူၵ်ႈပၼ်မိူင်းၼႆၶႃႈၼေႃႈ၊ ႁဝ်းၶႃႈယူႇမိူင်းတီႈလႂ်ၼႆၵေႃႈ ႁႂ်ႈႁဝ်းၶႃႈသႂ်ႇပၼ်ၼႆၶႃႈ။ ယဝ်ႉၵေႃႈ ႁႂ်ႈႁဝ်းၶႃႈတိၵ်းပၼ်တီႈဝူင်းသီၸဵင်ႇၼႆႉၼႆၶႃႈၼေႃႈ။ ပေႃးဝႃႈတိၵ်းပၼ်ၼႆၵေႃႈ ၶိုၼ်းဝႃႈတိၵ်းသၢင်ႈပၼ်းသီးၼႆၼႆႉၶႃႈၼေႃႈ။ ပေႃးဝႃႈတိၵ်းသၢင်ႈပၼ်းသီး ဢႅတ်ႉသႅၼ်ႉ ၼႆၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈႁဝ်းၶဝ်ႈမႃးၼႂ်းၼႆႉၼႆၵေႃႈ ႁဝ်းၵေႃႈႁႂ်ႈသႂ်ႇပၼ်တီႈယူႇၼႆၶႃႈၼေႃႈ။ ၼႆႉၵေႃႈ တေႁႂ်ႈသႂ်ႇပၼ်ၸိုဝ်ႈၼႆၶႃႈၼေႃႈ။ ႁဝ်းၶႂ်ႈသႂ်ႇဝႃႈ ၸိူင်ႉႁိုဝ်ၼႆၵေႃႈလႆႈၶႃႈၼေႃႈ။ သႂ်ႇပၼ်ၸိုဝ်ႈႁဝ်း ပဵၼ်ၸိုဝ်ႈထႆးၼႆၶႃႈၼေႃႈ၊ ၸိုဝ်ႈဢင်းၵိတ်ႉၵေႃႈလႆႈ။ ၼႆႉၵေႃႈ တေပဵၼ်ၸိုဝ်ႈတီႈယူႇၼႆၶႃႈၼေႃႈ။ သႂ်ႇပၼ်ၸိုဝ်ႈတီႈယူႇၼႆ ၸိုဝ်ႈႁွင်ႈ ၸိုဝ်ႈဢီႈသင်ၸိူဝ်းၼႆႉ ၸိုဝ်ႈတီႈၼႆႈၼႆၵေႃႈ မၼ်းၵေႃႈပဵၼ်လွင်ႈယႂ်ႇၶႃႈၼႃႇ။ ပေႃးဝႃႈႁဝ်းၶႃႈသၢင်ႈလၢႆးလႆႈယဝ်ႉ 10 လဵၼ် 10 တေႃႇလႃႇၼႆ ၶဝ်တေသူင်ႇရႁတ်ႉလပ်ႉမႃးပၼ်ႁဝ်းၼႆ တေသူင်ႇမႃးပၼ်တၢမ်းတီႈယူႇၼႆႉၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈသႂ်ႇၽိတ်းၼႆၵေႃႈ ၶဝ်ၵေႃႈတေသူင်ႇၽိတ်းၼၼ်ႉၶႃႈၼေႃႈ။ မၼ်းလမ်ႇလွင်ႈၼႆၶႃႈၼေႃႈ။ သႂ်ႇပၼ်ၸိုဝ်ႈသွႆး ၸိုဝ်ႈတီႈယူႇ ၸိုဝ်ႈတိုၵ်း ၸိူဝ်းၼႆႉ ႁႂ်ႈမၼ်းထုၵ်ႇမႅၼ်ႈၼႆၶႃႈၼေႃႈ။ ယဝ်ႉၵေႃႈ ၼႆႉၵေႃႈ လိူၵ်ႈပၼ်ၸင်ႇဝတ်ႉၼႆၶႃႈ။ ၸဝ်ႈၵဝ်ႇယူႇၸင်ႇဝတ်ႉတီႈလႂ်ၼႆၵေႃႈ ႁႂ်ႈသႂ်ႇပၼ်ႁႂ်ႈထုၵ်ႇၼႆၶႃႈၼေႃႈ။ ၼႆႉၵေႃႈ ၶဝ်တေသူင်ႇရႁတ်ႉမႃးတၢင်းဝူတ်ႉထူဝ်းႁဝ်းၼႆၶႃႈၼေႃႈ။ 082 0679 0679511 ဢေႃႈ။ ႁႂ်ႈႁဝ်းၶႃႈသႂ်ႇဝူတ်ႉထူဝ်းပၼ်ၼႆၶႃႈၼေႃႈ။ 082 0679။ ယဝ်ႉၵေႃႈ ၼႆႉႁႂ်ႈႁဝ်းၶႃႈလိူၵ်ႈပၼ် တေႁႂ်ႈၶဝ်ထူဝ်းမႃးဢဝ်ၼႆၶႃႈႁႃႉ၊ တေသူင်ႇၶေႃႈၵႂၢမ်း SMS မႃးပၼ်ၼႆၶႃႈႁႃႉ ၼႆၶႃႈၼေႃႈ။ လိူၵ်ႈတီႈၶေႃႈၵႂၢမ်းၼႆႉၶႃႈၶႃႈ။ ယဝ်ႉၵေႃႈ တဵၵ်းပၼ် လပ်ႉရႁတ်ႉ ၶႃႈၼေႃႈ။ ၼႆႉၶႃႈ ၶဝ်တေသူင်ႇရႁတ်ႉမႃးပၼ်ႁဝ်းၼႆၶႃႈၼေႃႈ။ ႁဝ်းၵေႃႈၶိုၼ်းဢဝ်ရႁတ်ႉၼႆႉ ၵႂႃႇသႂ်ႇပၼ်တီႈၼၼ်ႈၼႆၶႃႈၼေႃႈ။ 203615။ ယဝ်ႉၵေႃႈ သူင်ႇၵႂႃႇပၼ်ၶဝ်ၼႆၶႃႈၼေႃႈ။ ၼႆႉၵေႃႈ ယဝ်ႉယဝ်ႉၶႃႈ။ ၶၵ်ႉတွၼ်ႈၵၢၼ်ပိုတ်ႇ ဢႅတ်ႉသႅၼ်ႉ ၼႆႉၵေႃႈ မီးၶႃႈၼၼ်ႉၵူၺ်းၼႆၶႃႈၼေႃႈ။ ၶၵ်ႉတွၼ်ႈထီႉသၢမ်ၼႆႉၵေႃႈ ႁႂ်ႈႁဝ်းၶႃႈ တင်ႈၵၢၼ်သၢင်ႈလၢႆးလႆႈ မိူၼ်ၼင်ႇ ၶူဝ်းသၼႃး တီႈၶိုၼ်ႈမႃး ႁၢင်ႈၽၢင်ၶူဝ်းသၼႃး ၸိူင်ႉၼၼ် ၶူဝ်းသၼႃးၼၼ်ႉ ႁႂ်ႈႁဝ်းၶႃႈ ၶိုၼ်းတဵၵ်းပၼ် ပၼ်ထိုၵ်း ၼႆၼႆႉၵူၺ်းၶႃႈၼေႃႈ။ ၼႆႉၵေႃႈ ပဵၼ်ဢၼ်သမၵ်ႉယဝ်ႉၶႃႈ လွၵ်းလၢႆးၵၢၼ်ပိုတ်ႇသၢင်ႈလၢႆးလႆႈ ၼိူဝ်ယူႇထုပ်ႉၼႆၶႃႈၼေႃႈ။ ႁဵတ်းၼိူဝ်ၾူၼ်းၸဝ်ႈၵဝ်ႇၵူၺ်းၼႆၶႃႈၼေႃႈ။ သင်ဝႃႈၸဝ်ႈၵဝ်ႇ ႁဵတ်းဝီႇတီႇဢူဝ်ႇ မီးၼမ်ႉၵတ်ႉ ၽၢႆႇပၢႆးလႆႈၼႆၵေႃႈ မွၵ်ႇလၢတ်ႈၼႄ ဢဝ်ဝီႇတီႇဢူဝ်ႇၸဝ်ႈၵဝ်ႇ ၵႂႃႇလူင်းၼႂ်းယူႇထုပ်ႉၼႆၵေႃႈ မၼ်းပဵၼ်တၢင်းလီ ၼႆႉ ႁႂ်ႈပႂ်ႉၵၢၼ်တူၺ်းသွပ်ႇၼႆၶႃႈ။ တေလႆႈမီးၵူၼ်းတူၺ်းထိုင် 4000 ၸူဝ်ႈမူင်းလႄႈ ၵူၼ်းတိတ်းတၢမ်း 1000 ၵေႃႉ ၽၢႆႇၼႂ်း 1 ပီၼႆၶႃႈၼေႃႈ။ တေႃႈလဵဝ်ၼႆႉ ၶႃႈတိုၵ်ႉပိုတ်ႇမႂ်ႇမႂ်ႇၵူၺ်းလႄႈ ၵူၼ်းတိတ်းတၢမ်းၵေႃႈ ပႆႇမီးသေၵေႃႉၼႆၶႃႈၼေႃႈ။ ၸူဝ်ႈမူင်းၶူဝ်းသၼႃး ဢၼ်လူင်းဝီႇတီႇဢူဝ်ႇၸိူဝ်းၼႆႉၵေႃႈ မၼ်းပႆႇမီးၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ် တိုၵ်ႉမီးသုၼ်သုၼ်ယူႇၶႃႈ တၢင်းတႂ်ႈၼႆႉၶႃႈ။ ပေႃးဝႃႈႁဝ်းၶႃႈလူင်းဝီႇတီႇဢူဝ်ႇယဝ်ႉ မီးၵူၼ်းတိတ်းတၢမ်းယဝ်ႉၼႆ မၼ်းတေၶိုၼ်ႈၸွမ်း တေႃႇထိုင် ပေႃးဝႃႈ 1000 ၵႂႃႇလႄႈ 40000 ၵႂႃႇၼႆၵေႃႈ ႁဝ်းၶႃႈတေသၢင်ႈ ၶဝ်တေသူင်ႇၶေႃႈၵႂၢမ်းမႃးထိုင်ႁဝ်းဝႃႈ ႁဝ်းၽၢၼ်ႇၵၢၼ်တူၺ်းသွပ်ႇယဝ်ႉ ဝီႇတီႇဢူဝ်ႇႁဝ်း ဢၼ်ႁဝ်းၶႃႈလူင်းၼၼ်ႉ ၸွင်ႇၵႂႃႇၽိတ်းၵူတ်ႇမၢႆၼိူဝ်ယူႇထုပ်ႉ ပေႃးဝႃႈၽိတ်းၼႆၵေႃႈ ႁဝ်းၶႃႈတေဢမ်ႇသၢင်ႈလၢႆးလႆႈလႆႈၼႆၶႃႈၼေႃႈ။ ပေႃးဝႃႈဢမ်ႇၽိတ်းၼႆၵေႃႈ ႁဝ်းၵေႃႈ သၢင်ႈလၢႆးလႆႈယဝ်ႉၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မီးၶႃႈၼႆႉၵူၺ်းၼင်ႇၵဝ်ႇၶႃႈ။ မႂ်ႇသုင်ၶႃႈ။ ယႃႇလိုမ်းတဵၵ်းထုၵ်ႇၸႂ်လႄႈ တဵၵ်းတိတ်းတၢမ်း ႁိုဝ် တဵၵ်းသပ်ႉသၶရၢႆႉ ပၼ်ၶႃႈႁဝ်းသေၵမ်းၶႃႈ။ မႂ်ႇသုင်ၶႃႈ။